ဝႃႈၼႃႇ။ ၼမ်ၼမ်မႃး ၸႅၼ်ႇ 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 ၸႅၼ်ႇလီလီ ၸႅၼ်ႇလီလီ။ ဢိူဝ်ႈ မၼ်းလေႃႇႁႂ်ႈၼႃႇ။ ၸုၵ်းဝႆႉ ၸုၵ်းဝႆႉႁူဝ်လူတ်ႉၶႃႈ ၼႆႉၼႃႇ။ ထၢႆႇရုပ်ႈ ထၢႆႇရုပ်ႈ ထၢႆႇရုပ်ႈဝႆႉ ဢိူဝ်ႈ ၸုၵ်းဝႆႉႁူဝ်လူတ်ႉၼႃႇ ႁူဝ်လူတ်ႉၶႃႈ ႁူဝ်လူတ်ႉမၼ်း။ ၸႅၼ်ႇၵွၼ်ႇၼႃႇ ၸႅၼ်ႇၵွၼ်ႇၼႃႇ လမ်းၼႆႉ လမ်းၼႆႉ ပႆႇၶဝ်ႈ ယႃႇဢဝ်တူဝ်ၼႃႇ။ ဢူဝ်ႇၶေႇ။ ၶဝ်ႈ ၶဝ်ႈ ဢိူဝ်ႈ ဢိူဝ်ႈ ႁဵတ်းၼႆၵႂႃႇ။ ဢၼ်ၵေႃႉၼႆႉလူး မီးသီႇၼႆႉ လမ်းၼႆႉ ဢဝ်မႃးၼႆႉ ၼႆႉ လမ်းၼႆႉ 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 ပီႈလီ ဢဝ်ၵေႃႉၼႆႉမႃးပဵၼ်ၼႃႇ။ ဢူဝ်ႇၶေႇ။ ဢူဝ်ႇၶေႇ။ ဢိူဝ်ႈ သီလိူင်ၼႆႉ မၼ်းလႆႈဢမ်ႇလႆႈယဝ်ႉ။ မႃး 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 ဢိူဝ်ႈ လႆလမ်းမႃး လႆလမ်းမႃး ၸႅၼ်ႇလီလီ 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 ၸႅၼ်ႇၶဝ်ႈလီလီ။ မႃး မႃး မႃး။ ဢိူဝ်ႈ ၵမ်းၼႆႉၵွၼ်ႇ ၵမ်းၼႆႉဝႃႈ လီတူၺ်းယိုၼ်းမေႃႈ ၼႃႇ။ တူၺ်းယိုၼ်းၼႃႇ သီၶဵဝ်ၼႆႉ။ ၵူၼ်းၵေႃႈၸႅင်ႈၼႆႉ သီလိူင်ၼႆႉ ၼႆႉၼႃႇ ၼႆႉၼႃႇ ၼႆႉသီလိူင်။ ၸႅင်ႈၼႃႈၵႃးၼႆႉၼႆႉ ၵူၼ်းၼႆႉ ၸႅင်ႈၼႃႈၵႃးၼႆႉ။ ဢေႃႈ ၼၼ်ႉလႄႈ တႅမ်ႈလႅပ်ႈ။ ဢိူဝ်ႈ ၵေႃႉၼၼ်ႉ တေၵႂႃႇလႆႈၼႃႇၶႃႈ။ ဢေႃႈ လဵဝ်ယူႇတၢင်းၼွၵ်ႈ။ မႃးမူတ်းယဝ်ႉ ၶဝ်ႈပႃႇၼႆႉမႃး မႃးမူတ်းယဝ်ႉၼႆႉမႃး။ ၵႃႈလႅင်ၶႃႈ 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 မီးသွင်ၵေႃႉၼႆၶႃႈ ၵႃႈလႅင်ၶႃႈ။ ၵႃႈလႅင်လၢႆၵေႃႉ ၵႃႈလႅင်လၢႆၵေႃႉၼႆႉ။ ဢေႃႈ မၼ်းၵႆႉၶႃႈ လုၵ်ႈဝႆႉပီႈ ၶႃႈ လုၵ်ႈဝႆႉပီႈလီ။ တၢင်းၼၼ်ႉၶႃႈ မႃး မႃး ၸႅၼ်ႇထႅဝ်ၵၼ်လႄႈ ၸႅၼ်ႇထႅဝ်ၵၼ် ၸႅၼ်ႇထႅဝ် ၸႅၼ်ႇထႅဝ်။ ၼႆႉ ႁဝ်းၶီႇသပီႇၼႃႇ ၸႅၼ်ႇထႅဝ်ၼႃႇ ၶၼ်ၽိမ်ႇမိူဝ်ႈဢွၼ်ႇ မၼ်းဢွၵ်ႇသပီႇၼႆႉ။ တေလႆႈမူၵ်ႇပူႇဝႃႈ တေလႆႈၼပ်ႉၵူၼ်းမီးလၢႆၵေႃႉ ၸႅၼ်ႇထႅဝ် ၸႅၼ်ႇထႅဝ်။ ယႃႇပွႆႇ ယႃႇပွႆႇ မၢၵ်ႇၵူၼ်း ယႃႇပေယိုဝ်းလႃးလႃးၼႃႇ ယႃႇပေယိုဝ်းလဵၼ်ႈလႃးလႃးၼေႃႈ ယႃႇပေယိုဝ်းႁႃႉ။ ဢေႃႈ လႆႈၶႅမ်ႉလႃႈ။ လႆႈ မၼ်းၸုၵ်းတႅၼ်ႇၼႃႈၵႃးၼႃႇ မၼ်းၸုၵ်းတႅၼ်ႇၼႃႈၵႃးၼႃႇ ၸုၵ်းတႅၼ်ႇၼႃႈၵႃးၼႃႇ။ မႃး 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 ၸုၵ်းတႅၼ်ႇၼႃႈၵႃး။ ၵီႈၵေႃႈပႆႇဝႃႈၼႃႇ ၵႂႃႇလႄႈ ၵီႈၵေႃႈၼႃႇ။ ၸူၺ်း ဢူၺ်း ယႃႇပေပိုတ်ႇၵႂၢမ်း ယႃႇပေပိုတ်ႇၵႂၢမ်းမႃးလူး မၼ်းလင်ႁႅင်းၼႃႇ။ ၸႅၼ်ႇၶႃႈ ၸႅၼ်ႇၶႃႈ ၵေႃႉၼႆႉ ၵေႃႉၼႆႉ ၸႅၼ်ႇၶႃႈ ၵေႃႉၼႆႉ မၼ်းၸႅၼ်ႇလူတ်ႉၼႃႇၼႆႉ။ ဢိူဝ်ႈ ဢဝ်လူတ်ႉယႂ်ႇၼႆႉ ယူႇၼွၵ်ႈ ဢဝ်လူတ်ႉယႂ်ႇၼႆႉ ယူႇၼွၵ်ႈ။ ၵေႃႉၼိုင်ႈ ၵေႃႉသွင် ၵေႃႉသၢမ် ၵေႃႉသီႇ ၵေႃႉ ဢဝ် မီးၶဝ်ႈၵႃးမူတ်းဢႃႈ မီးၵႃးတဵင်ႈၵၼ်မူတ်းၶႃႈ တီႈပုၼ်ႉ။ မီးဝႃႈ မီးဝႃႈ။ ၶႃႈဢဝ်မႃး ၶႃႈပႃးမႃးထႅင်ႈလၢႆလမ်းၼႃႇ။ ၶႃႈပႃးမႃးထႅင်ႈသၢမ်လမ်း ဢိူဝ်ႈ ဢူဝ်ႈႁူဝ်ႈ ၶႃႈၵေႃႈလဵဝ်ၶႃႈ ၶႃႈပႃးဝႆႉသၢမ်လမ်း သီႇလမ်း ပႃးၶႃႈၼၼ်ႉ ၶႃႈ ထိုင်မီး 15 ၵေႃႉ ထိုင်မီး 15 ၵေႃႉ ပဵၼ်မႃးမူတ်း။ လဵဝ်ၶဝ်ႈဝူင်းၵွၼ်ႇၼႃႈ လီၼႃႈ လဵဝ်ၶဝ်ႈဝူင်းၵွၼ်ႇ။ ဢဝ်လူင်း ဢေႃႈ ယႃႇပေ Marked a location. Marked a location. ယူႇတီႈႁူဝ်လူတ်ႉၽႂ်ႁူဝ်လူတ်ႉမၼ်းၼႆႉ ယူႇႁူဝ်လူတ်ႉၽႂ်ႁူဝ်လူတ်ႉမၼ်းၼႆႉ။ ဢိူဝ်ႈ မၼ်းၵေႃႈလႆႈမီးလမ်းၼႆႉ ယူႇႁူဝ်လူတ်ႉၽႂ်ႁူဝ်လူတ်ႉမၼ်းၼႃႇ။ ယႃႇပေၶဝ်ႈ ယႃႇပေၶဝ်ႈ ၸုၵ်းဝႆႉ ႁူဝ်လူတ်ႉၽႂ်ႁူဝ်လူတ်ႉမၼ်း။ ဢိူဝ်ႈ ၸိူင်ႉၼၼ်ၵေႃႈလႆႈ။ ပိၵ်ႉၵႂၢမ်းမႂ်ႇလူး တၢင်းလႂ်ၼၼ်ႉ။ ၽႂ်ပိုတ်ႇၵႂၢမ်းၼၼ်ႉ။ Marked a location. ယင်း ယင်းၵေႃႈ ဢိူဝ်ႈ ဢၼ်ထုၵ်ႇပၼ်တၢႆၵေႃႈ ယႃႇဢွၵ်ႇ ယႃႇဢွၵ်ႇ။ သဵင်လီထွမ်ႇၵေႃႈ မႂ်းတေၶိုၼ်ႈမႃးလႄႈ ဝၼ်းၼႆႉၼႃႇ။ ယႃႇႁေႃႈ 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 ယႃႇႁေႃႈ။ ဢဝ်လူတ်ႉ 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 ဢဝ်လူတ်ႉၼႃႇ။ ဢဝ်မဝ်။ ဢဝ်ဝႆႉ မီးလူတ်ႉမႃး မီးၶႃႈၼႃႇ ဢဝ်ဝႆႉ မီးလူတ်ႉၼႃႇ ဢဝ်ဝႆႉ မီးလူတ်ႉ ႁႄႇလူဝ်ႇ ႁႄႇလူဝ်ႇ ၶႃႈၼႃႇ။ ၽႂ်ပိုတ်ႇၵႂၢမ်းၼၼ်ႉ ယႃႇႁႂ်ႈပိုတ်ႇ လႄႈမၼ်းလႆႈငိၼ်းသဵင်လၢတ်ႈတေႃႇၵၼ်။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼႃႈ။ ၵမ်းၼႆႉ လူဝ်ႇၶဝ်ႈဝူင်းၵမ်းၼႆႉ။ လူတ်ႉၽႂ်လူတ်ႉမၼ်း။ ဢဝ်ၵႂႃႇ ၶဝ်ႈဝူင်း ၶဝ်ႈဝူင်း။ ပႆ ပႆ လူင်းမႃး လူင်းမႃးၼႃႇ။ ႁိူၺ်း ဢဝ်ၵေႃႉလမ်းလမ်း ဢႃႈ ၵေႃႉလမ်းလမ်း ဢႃႈ ႁဵတ်းၼၼ်။ လႆႈ ၵႂႃႇၸွမ်းမူတ်းမူတ်း ၵႂႃႇၸွမ်းမူတ်းမူတ်း ၵႂႃႇၸွမ်းမူတ်း ၵႂႃႇၸွမ်းၵၼ်ၼၼ်ႉၼေႃႈ။ ဢိူဝ်ႈ ဢဝ်ဝႃႈ ဢဝ်ၵေႃႉလမ်းလမ်း ဢႃႈ။ ဢဝ်ၵႂႃႇၸႅင်ႈၼႃႇ။ ဢဝ်ၵေႃႉလမ်း ယႃႇၽႃႇၵၼ်။ ဢဝ်ၵေႃႉလမ်းလမ်း ဢႃႈ။ လႆႈၵႂႃႇလမ်းလမ်းၼႆႉၼႃႇ ပီႈၼႆႉ လမ်းလမ်းၵႂႃႇၼႃႇ။ ဢူဝ်ႇၶေႇ ၵႂႃႇလႃႈ။ တူဝ် ၶႅမ်ႉႁႅင်း ၼႃႇ ၼႃႇ။ ၸႅၼ်ႇၶဝ်ႈ ၸႅၼ်ႇၶဝ်ႈ ၸႅၼ်ႇၶဝ်ႈ။ ႁိူၺ်း ႁိူၺ်း ႁိူၺ်း။ ၸႅၼ်ႇလူတ်ႉ ၸႅၼ်ႇလူတ်ႉ။ ဢိူဝ်ႈ ၸႅၼ်ႇၼႆႉ ၸႅၼ်ႇလူတ်ႉႁဝ်း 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 တၢင်းၼႃႈၼႆႉ ၸႅၼ်ႇၵႂႃႇ ၽႅဝ်ယၢဝ်းဝႃႈၼၼ်ႉ။ ယႃႈၵေႃႈဢမ်ႇမီးၼႆ။ ၸႅၼ်ႇၵၼ်ၸိူင်ႉမိူဝ်ႈၵႆႈၼႆႉ။ ၼႆႉၶႃႈ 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 ၶႃႈပၼ်လူတ်ႉ ၶႃႈပၼ်လူတ်ႉ ၶႃႈတေဢဝ်လူတ်ႉလူၺ်ႈ။ ဢေႈ ၵိၼ်လီလီ ဢဝ်လူတ်ႉ ၶႃႈမီးလူတ်ႉၼႃႈ။ ဢီႈယႃႇ ၶႃႈမီးလူတ်ႉၼႃႈ ၶႃႈတေဢဝ်လူတ်ႉၼႃႈ ၶႃႈတေဢဝ်လူတ်ႉၼႃႈ။ ၵေႃႉၼႆႉ ၵေႃႉၼႆႉ ႁဵတ်းၼႆႉ ၵေႃႉၼႆႉဢႃႈ ၸႅၼ်ႇၼႃႈ ၸႅၼ်ႇလူတ်ႉလီလီၼၼ်ႉ။ တူၵ်း တူၵ်း တူၵ်း။ ၸပိၼ်ႇၵေႃႈမႃး ၸပိၼ်ႇၼမ်ၼမ်ဝႃႈ ႁႃႉ။ တူၵ်း တူၵ်း တူၵ်း။ ၸပိၼ်ႇထႃႇၵၼ်ၼႃႇ။ ၸပိၼ်ႇထႃႇ ၵၼ်။ ၶႃႈမႃး ၸပိၼ်ႇသၢမ်လမ်းမႃးၵႃႈ ၶႃႈမႃး ၸပိၼ်ႇသၢမ်လမ်းမႃးၵႃႈ မႃးပၼ်ၶဝ်မူတ်းယဝ်ႉဢႃႈ။ ဢိူဝ်ႈ ဢဝ်ၵႃးၸႅၼ်ႇၵၼ် ဢဝ်ၵႃးၸႅၼ်ႇၵၼ် ဢဝ်ၵႃး။ ၵႃးၼႆႉ မၼ်းလူဝ်ႇၸႅၼ်ႇၵၼ်ယၢဝ်းၵႂႃႇ ပုၼ်ႉၼႆႉ။ ၵႃးမၼ်းၸႅၼ်ႇမႃးၼႆလႄႈ။ သူၵ်ႈ သူၵ်ႈ သူၵ်ႈ။ ၵႃး ယင်း ႁႂ်ႈတေႃႇပႃႇယႃႈ။ Marked a location. ၵႂႃႇသိုဝ်ႉသိုဝ်ႉ ၵႂႃႇသိုဝ်ႉသိုဝ်ႉ သိုဝ်ႉသိုဝ်ႉၶႃႈ ပီႈလီ ဢဝ်သိုဝ်ႉသိုဝ်ႉ။ ဢူဝ်ႇၶေႇ ၵိုတ်း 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 သတၢတ်ႉ။ ပိူၼ်ႈႁဵတ်းၼူၵ်ႉဝီတ်ႇဝႆႉလႄႈ ၼၼ်ႉၼႃႇမေႃႈ တေလႆႈၶတ်းၼူၵ်ႉဝီတ်ႇပၼ်ၼႃႇ။ ဢူဝ်ႈ ၶေႃၵႃးၽႃႇသပိၼ်ႇႁဝ်းၼႃႇ။ မီးပွႆးၼႆႉၵေႃႈ မေႃဢၼ်ႁွင်ႉငမ်းယဵၼ်ၼၼ်ႉၼႃႇ။ ငမ်းယဵၼ်ၵေႃႈ ငမ်းယဵၼ်လီယူႇၼၼ်ႉၼႃႇ။ ႁိူၺ်း ၽႂ်ယိုဝ်းၼႃႇ။ ဢၢႆႈ ဢဝ်သဵင်ႈမီးယႃၼႆႉ ဢဝ်ယႃမႃးပၼ်ၼေႃႈ။ မႃးၶႃႈပီႈ မႃးၶႃႈပီႈ မႃး မႃးၶႃႈ မႃးၶႃႈ ပဵၼ်မၢႆၼိုင်ႈမႃး။ ဢေႃႈ မီးဢႃႈ ၸႂ်ႈလႄႈ မီးယႃၽၼ်းၽႄဢႃႈၼႆႉ။ ဢိူဝ်ႈ မႃး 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 တႃႇၶဝ်ႈသွင် မႃး မႃး 5 ပၼ် 5 ပၼ်။ ဢဝ်ပႆၼၼ်ႉ။ ယႃႇပေယိုဝ်း ယႃႇ ပေယိုဝ်းဢႃႈ။ ၼႆႉ ၼႆႉ ၼႆႉၶႃႈ ဢၢႆႈတူဝ်ၼႆႉ ဢၢႆႈတူဝ်ၼႆႉ ဢၼ်မၼ်းယိုဝ်းပဵၼ်လမ်ဢႃႈ။ ယိုဝ်းသပိၼ်ႇၼႆႉ တႅၵ်ႇဝႃႈ။ ယိုဝ်းသပိၼ်ႇၼႆႉၶႃႈ။ ယိုဝ်းသပိၼ်ႇတႅၵ်ႇ ယိုဝ်းသပိၼ်ႇတႅၵ်ႇ။ လူဝ်ႇၶဝ်ႈဝူင်းၼႆႉ။ ပႃး ဢေႃႈ လူတ်ႉၽႂ်လူတ်ႉမၼ်း။ ၵႃႈၼႆႉ ၵႃႈၼႆႉ ၼႂ်းဝူင်းဢႃႈ။ ဢေႃႈ လူတ်ႉၽႂ်လူတ်ႉမၼ်း ၵႃႈၼႆႉ ၶဝ်ႈဝူင်း ၶဝ်ႈဝူင်း။ ၶဝ်ႈဝူင်း ၶဝ်ႈဝူင်း ၶဝ်ႈဝူင်း။ ၵႃႈၼႆႉပဵၼ်ဝူင်း ၵႃႈၼႆႉ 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 ၵႃႈၼႆႉပဵၼ်ဝူင်းၼႃႇ။ မႃးလူၺ်ႈ မႃးလူၺ်ႈ။ ဢဝ်မႃးလႄႈ မႃးလႄႈ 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 မႃး မႃးဝႆႉလူတ်ႉမႃးၵၼ်ၼႃႇ။ ၵႃႈၼႆႉပဵၼ်ဝူင်းၼႃႇ ၵႃႈၼႆႉ ဢဝ်ပႆယိုဝ်းႁႃႉဝႃႈ။ လႄႈၼႆ မိူဝ်ႈၼႆႉ ဢဝ်ပႆယိုဝ်းၼႃႇ။ ၼမ်ႉမၼ်းမူတ်းဢေႃႈ။ တၢႆဝႃႈၼႆႉ။ တေႃႇမႃးသွင်ႁႃႈ ႁၢမ်းပဵၼ်လူး ဢၢႆႈယိုတ်း ထၢတ်ႈ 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 ၼေႃႈ။ မီးၼႆႁႃႉ။ ယူႇၼႂ်းလႂ် ယႃႇယိုဝ်း ယူႇၼႂ်းလႂ်။ ယႃႇပေယိုဝ်းဢဝ်ၼၼ်ႉၼႆႉၼႃႇ။ ယူႇတီႈလႂ်။ လုၵ်ႈသွင်ႇလႄႈ ယိုဝ်းၼၼ်ႉ။ ၵူႈတိူမ်းၼမ်ႉမၼ်းဢဝ်ၼႆႉ။ မၼ်းယူႇတီႈလႂ် ယူႇၼၼ်ႉ ထၢတ်ႈ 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 မၼ်းၵႃႈၼၼ်ႉ။ ယူႇၼႂ်းႁိူၼ်းၼႃႇ တၢင်းလႂ် ၼႂ်းႁိူၼ်းလႅင်လႅင်ၼႆႉ ယူႇၵႃႈၼၼ်ႉ။ ၽႃႇၵၼ်လီထႅင်ႈၼၼ်ႉ။ ၸႅၼ်ႇၼႃႇ ၸႅၼ်ႇၵၼ်လီလီ ၸိူင်ႉမိူဝ်ႈၵႆႈၼႆႉ ၸႅၼ်ႇယၢဝ်းလူး ၵမ်းၼႆႉ ၶိုၼ်ႈၼႃႇ ၸႅၼ်ႇယၢဝ်းလူး ၸႅၼ်ႇယၢဝ်းလူး ၵမ်းၼႆႉ။ ႁႄႇလူဝ်ႇ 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 ႁႄႇလူဝ်ႇ။ ဢဝ်ၸႅၼ်ႇမူၼ်းလူး ၸႅၼ်ႇမူၼ်းၼေႃႈ။ တူၺ်း ၼေႃႈပႆႇထႅင်ႈ ၼေႃႈပႆႇထႅင်ႈတူၺ်း။ ၸႅၼ်ႇမူၼ်းလူး။ ႁဝ်းၵႃႈ ၼေႃႈပႆႇထႅင်ႈ မႃးၸွႆႈလႄႈ မႃးၸွႆႈလႄႈ မႃးၸွႆႈလႄႈ။ ႁဝ်းၵႃႈ မႃးယူႇၼိူဝ်ၵႃးၼႆႉ မႃးႁိၼ်ၼေႃႈ ႁေႃႈ ၶဝ်ႈလႄႈ ၶဝ်ႈလႄႈ။ ၼႃႈ ယင်းၵၼ်ၼၼ်ႉ။ ပုင်ႇ ပုင်ႇ ပုင်ႇ။ ဢဝ်ၸႅၼ်ႇၵၼ်ၼေႃႈ။ တႄႉ မႃးယူႇၽင်ႇၼႃႈၵႃး ပိူၼ်ႈၸၢင်ႈပႆၼႃႈ ပိူၼ်ႈယိင်းၺႃးလႄႈ ဢဝ်တေပိူၼ်ႈၽင်ႇၺႃးတၢႆၼႆ။ ဢဝ် ၵေႃႈတေမႃးၶီႇၸွမ်း ၵျွၵ်ႉလိၼ် ၵျွၵ်ႉလိၼ်ၼႃႇ။ ၼၼ်ႉၼႆႉၵေႃႈမီးယူႇၼႃႇ ၼၼ်ႉၼႆႉၵေႃႈမီးယူႇၼႃႇၼႆႉ။ ဢူၺ်း သပိၼ်း သပိၼ်းယင်းၵၼ်ၼႃႇ သပိၼ်းၼၼ်ႉ။ ၸွၵ်း ယုၵ်ႉႁူဝ် ယုၵ်ႉႁူဝ်ၼႆႉ သပိၼ်းၼႆႉ ယုၵ်ႉႁူဝ် ဢဝ်။ ၵမ်း ၶႂ်ႈယုၵ်ႉၼႄၼႃႇ ၵမ်း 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 ၶႂ်ႈယုၵ်ႉၼႄ။ ယုၵ်ႉႁူဝ်ဢႃႈ ၼၼ်ႉလႄႈ။ ဢူဝ်ႇၶေႇ ဢဝ်လဵဝ်ၵၼ်။ ဢလူဝ်း လူတ်ႉၽႃႇ ၽႃႇမၼ်းၼႃႇ။ လူတ်ႉၽႃႇသင် လူတ်ႉၽႃႇသပိၼ်း။ လူတ်ႉၽႃႇ လူတ်ႉၽႃႇ ဢဝ်ၵႂႃႇမူတ်းယဝ်ႉၼႃႇ။ ၸႂ်ႈ ဢဝ်ၵႂႃႇထဵင်ၵၼ်ၼၼ်ႉၼႃႇ။ သပိၼ်းၼႆႉ ဢဝ် ၶဝ်ယိုဝ်းၼႆႉဝႃႈ။ သပိၼ်းၼႆႉ ၶီႇလႆႈၵေႃႉလဵဝ်ဢေႃႈၼႃႇ။ ဢေႃႈ လႆႈၵေႃႉလဵဝ်ၶႃႈၼႃႇ။ ဢေႃႈ ဢလူဝ်း လူတ်ႉ ၶႃႈ သပိၼ်း ၼႆႉ ၸႂ်ပီႈလီလႄႈ ၸႂ်ပီႈလီလႄႈ ပီႈလီၼၼ်ႉ ၵမ်းၵဝ်ၵွင်ႈလၼ်ႇသူၼႃႇ။ ယႃႇ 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 ၽႂ်ၼႆႉ ၽႂ်ၼႆႉ ၽႂ်ၽဝ် တၢႆ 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 ပီႈလီလႄႈ ပီႈလီလႄႈ တေ ပီႈလီလႄႈ မီး မီး ၵေႃႈမီး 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 မီးထူင်လႄႈ ယႃႇၼမ်မၼ်းလႄႈ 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 ယႃႇၼမ်မၼ်းလႄႈ။ ႁၼ်ၶဝ်ႈဝူင်းႁၼ်။ ယႃႇၼမ်မၼ်းၼႃႇ ယွၼ်းထူင် လီတၢႆမူတ်းယဝ်ႉၼႃႇ ၵေႃႈလႄႈ ၼႃႇ ႁဵတ်းၼႃႇ။ ၵေႃႈပႂ်ႉၶဝ်လီၼႂ်းဝူင်း။ ၵေႃႈ ၵေႃႈၼေႃႈ ႁေႃႈထိပ်ႇၼၼ်ႉၼႃႇ။ ဢဝ်ပႅပ်ႉလင်ဝၼ်းဢိတ်းၼိုင်ႈၼႃႇ လႆႈၵေႃႈမၼ်းယိုဝ်းႁဝ်းတၢႆ။ တီႈလီၽႃႇပိူၼ်ႈၼႃႇၼႃႇ။ တူၺ်းၶဝ်ၼႆႉ တေတဵမ်ယဝ်ႉ တူၺ်းၶဝ်ၼႆႉ တေတဵမ်ယဝ်ႉ တႄႉဝႃႈ ယိပ်းၵွင်ႈမူတ်းၼေႃႈ။ လႃႈ လႃႈ ၵႂႃႇ တီႈတႅၵ်ႇၶႃႈ ဢဝ်ဝႆႉ။ ဢွမ်ႈလႄႈ ဢွမ်ႈလႄႈ ဢွမ်ႈလႄႈ။ ဢူဝ်ႈ ၵႃႈႁၢႆ ၵႃႈႁၢႆ ႁၢႆၼႃႇ။ ဢေႃႈ ၵႃႈၵိၼ်ဢႃႈ ၵႆၵႆဝႃႈ။ ဢဝ် ၵႃႈၽႃႇၵၼ်တၢႆလႃႈ။ တူဝ်တႃလၢႆ မဝ်လူတ်ႉဢႃႈ။ ၽတ်းမႃးဢဝ်ႁေ။ ၵႃႈၵွၼ်ႇဢႃႈ ၵႃႈၵွၼ်ႇဢႃႈ မႃးၸႂ်ၵၼ် ၵႃႈၵွၼ်ႇ ယူႇၸမ်ၵႃႈၵွၼ်ႇၼႆၶႃႈၼႄႈ။ ၸွမ်းၽွင်ႈ ၸွမ်းၽွင်ႈ ၸွမ်းၽွင်ႈ။ မႃးတႅမ်ႈၼမ်ႉမၼ်းပၼ်။ I got supplies. I got supplies. ၼမ်ႉမၼ်းပၼ်။ ၵႂႃႇယိုဝ်းၵႂႃႇႁိမ်းၵႃႈၵွၼ်ႇၼႆလႃႇသူ။ တေယဵပ်ႇၺႃးႁူဝ်ၽႂ်တႄႉမူဝ်း။ Help! ဢဝ် ႁဝ်းမႃးထႅင်ႈၵေႃႉ ၵေႃႉၼႆႉလႄႈ။ ၵႃႈၶႂ်ႈယဵပ်ႇဝႃႈ ၼမ်ႉမၼ်းႁႃးတဵမ်ဢႃႈ။ မႃးမီးၼႃႇ။ ဢၢႆႈ တေၽၢႆႇၺႃးႁဝ်းတၢႆဢႃႈ။ ၵမ်းၵူႈတီႈၵွင်ႈတၢၵ်ႇၼႃႇ။ ပႆယိုဝ်းၼၼ်ႉ ပႆယိုဝ်းၵွၼ်ႇၼၼ်ႉ လႄႈၵေႃႈယွမ်းၼမ်ၼမ်ၼႃႇ။ ၶွင်ဢၼ် တေလၢႆႈဢႃႈ တေလၢႆႈဢႃႈ ဢၼ်ၽၼ်းၽႄၼႆႉ တေလၢႆႈဢႃႈ မဵၼ်ႈ။ ဝႃႈ ที่ร้านพี่นาต่อขนตาด้วยนะ ที่ร้านไหนได้อะไรเว้ย ไปทางโน้นอ่ะ မႃးယၢမ်းၽွင်ႈ ไม่รับต่อด้วย ดีๆ မိုဝ်းပၼ် တူဝ်မိုဝ်းပၼ် တူဝ်မိုဝ်းပၼ်။ เฮ้ย แป๊บนึง เดี๋ยวนะ ไป ၽၢႆႇၺႃးတႄႉၼႃႇ ၽၢႆႇၺႃးတႄႉၼႃႇၼၼ်ႉ။ หนูคุยกับเขาแล้ว มันเป็น 3D 4D 9D เลยนะ หนูจะไปเรียน ဢဝ် တၢႆၽႅတ်ႈၵွင်ႈဢၼ် ขึ้นได้ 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 อย่าวิ่ง แล้วถ้าเกิดว่าเรียนแล้วไม่ได้เปิดอะ จะเรียนยังไง เดี๋ยวออกนอกวงเนี่ย เดี๋ยวออกนอกวงเนี่ย ไอ้วันไรล่ะ พี่ อยู่ในฝั่งเงาตาย เข้าเลยนะ พี่ดี พี่ดี อย่างนี้เลย อย่างนี้เลย พี่ดี มีหมดเลย เฮ้ย เฮ้ย วันไร ไป ไป ไปดิ ขี้ก้า ขี้ก้า หมดปีแล้ววะ แต่ว่ามันดีมากเลย อยากขึ้นในชั่วโมงแล้วเหรอพี่ ตามมัน ตามมัน โอ้ มา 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 ง่ายเอาเถอะ โอ้ พี่ลี พี่ลี เฮ้ย ทำไมมันแพงอะ เฮ้ย มันใหญ่ อย่าเถียงกันหรอก อย่าเถียงกันหรอก ชุบ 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 อิน วสี อิน วสี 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 ที่มันจะ ขึ้นข้างแล้วโดนแล้วนะ เออ พี่ลี ดึงเข้ามานะ ไม่ใช่เหรอ นั่นพี่ลี ฮะ คนดีๆ กันลูก 250 โหลดนั่นแหละ ชั่วโมงเดียวก็ไม่ได้ ต้องรีบทำให้ ชั่วโมงกุมเขาโหลดวะ ชั่วโมงกุมเขาโหลดนั่น เดี๋ยวไม่ชั่วโมงเลยนะ จุ่มไหน จุ่มไหน อันนี้ยากกว่า เอาโหลด ดีๆ ก้า ชั่วโมงกว่าเลยหมดเลย สอรี่ มีเนื้อทางอะไร เออ เออ มันนึงขึ้นขาเฉย เห็นไหม เอายืนหมดแล้วเหรอ มันดีกันหมดเดียว เปรียว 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 หมดเดียว มันดีกัน หมดเดียว เฮาหลงในเขียนจอยกันเนอะ